ထၢမ်တွပ်ႇ ၵဵဝ်ႇလူၺ်ႈ ၽြႃး တြႃး သင်ႇၶႃႇၸဝ်ႈ။ ထၢမ်။ သႃႇထု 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 ၸူမ်းတႄႉတႄႉယဝ်ႉ။ ပေႃးၼၼ် ဢၼ်သူဢွၼ်ၵၼ်ဝႃႈ ၽြႃး ၽြႃးၼၼ်ႉလူး မီးတီႈပွင်ႇၼင်ႇႁိုဝ်ၶႃႈ။ တွပ်ႇ။ ပုတ်ႉသတိတိ ပုတ်ႉထေႃး။ ပုတ်ႉသတိ လွင်ႈလူဝ်ႇႁူႉႁၼ်တြႃးတင်းလူင်ၼၼ်ႉ ႁူႉႁၼ်သဵင်ႈလီငၢမ်းလႄႈ ဢိတိ ယွၼ်ႉမီးၼမ်ႉၵတ်ႉဢၼ်ႁူႉႁၼ် သပိင်ႇၺုတၺၢၼ်ႇလႄႈ ပုတ်ႉထေႃး ၸင်ႇလႆႈၸိုဝ်ႈ ပုတ်ႉထၽြႃးယဝ်ႉ။ ၸွမ်းၼင်ႇဝိၵႁဝႃႈမႃးၸိူင်ႉၼႆလႄႈ ဢၼ်လူဝ်ႇႁူႉႁၼ်တြႃးတင်းလူင်ၼၼ်ႉ ဢမ်ႇပိုင်ႈၽႂ် ဢမ်ႇသွၼ်ဢဝ်တီႈၽႂ်ၵေႃႉလႂ် ဢၼ်ၸီႉမွၵ်ႇလၢတ်ႈပၼ်ၼၼ်ႉၵေႃႈ ဢမ်ႇမီးသေ ႁူႉႁၼ်မႃးႁင်းၵူၺ်းၵေႃႉလဵဝ်ၼၼ်ႉ ႁွင်ႉဝႃႈ ပုတ်ႉထၽြႃးယဝ်ႉ။ သပ်ႉပေႇ သင်ႇၶတႃႇ သင်ႇၶတေႇ ထမ်ႇမေႇ ပုတ်ႉသတိ ဢပုတ်ႉသတိတိ ပုတ်ႉထေႃး။ ၸွမ်းၼင်ႇဝိၵႁပႃႇလိဝႃႈမႃးၼင်ႇၼႆလႄႈ ၵႃႈပဵၼ်ထမ်းတြႃးတင်းသဵင်ႈတင်းလူင်ၼၼ်ႉ ဢမ်ႇမီးသြႃႇသေလႄႈ ႁူႉႁၼ်ဢဝ်မႃးႁင်းၵူၺ်း ႁူႉႁၼ်ၸွမ်းၵၢမ်ႇမိူဝ်ႈလဵဝ် ၵၢမ်ႇဢၼ်ပူၼ်ႉမႃး ၵၢမ်ႇဢၼ်တေမႃးမိူဝ်းၼႃႈၼၼ်ႉလႄႈ ၸင်ႇႁွင်ႉဝႃႈ ပုတ်ႉထၽြႃးယဝ်ႉ။ ဢတ်ႉသတေႇဝတႃႇ ပုတ်ႉထေႃး ၵူၼ်းဢၼ်ၽီသၢင်တင်းလၢႆ ၼပ်ႉယမ်ဝႆႈသႃပူႇၸေႃႇမူႇၸႃႇၼၼ်ႉ ႁွင်ႉဝႃႈ ပုတ်ႉထၽြႃးယဝ်ႉ။ ၸတုသၸ်ႉၸံ ပုတ်ႉသတိတိ ပုတ်ႉထေႃး ၵေႃႉဢၼ်ဢမ်ႇမီးသြႃႇၵေႃႉၼႄတၢင်းပၼ်သေ ႁူႉႁၼ်မႃးသၸ်ႉၸႃႇတြႃးသီႇပႃးၵူၺ်းၵေႃႉလဵဝ်ၼၼ်ႉ ႁွင်ႉဝႃႈ ပုတ်ႉထၽြႃးယဝ်ႉ။ ၸူမ်းယဝ်ႉ ၸူမ်းယဝ်ႉ ၽြႃးဢၼ်ဝႃႈၼၼ်ႉ ႁူႉတီႈပွင်ႇမၼ်းယဝ်ႉ။ ၵူၺ်းၵႃႈ တြႃးၼၼ်ႉလူး မီးတီႈပွင်ႇၸိူင်ႉၼင်ႇႁိုဝ်ၶႃႈ။ တွပ်ႇ။ ထႃႇရၼ်ႇတေႇ ထႃႇရေႇတိတိ ထမ်ႇမေႃး ၸွမ်းၼင်ႇပႃႇလိဝႃႈမႃးၼင်ႇၼႆလႄႈ ၵွပ်ႈဝႃႈ မေႃႁွပ်ႇယွင်ႈဢဝ်သတ်ႉတဝႃႇၶဝ် လွတ်ႈၽေးတုၵ်ႉၶၶၢၼ်ၸႂ်လႄႈ ၸင်ႇႁွင်ႉၸိုဝ်ႈ တြႃးထမ်ႇမယဝ်ႉ။ ၵွပ်ႈဝႃႈ မၼ်းၸၢင်ႈဢွၼ်ဢဝ်ႁဝ်း ပူၼ်ႉလွတ်ႈတုၵ်ႉၶသမ်ႇသရႃႇလႄႈ ၸင်ႇႁွင်ႉဝႃႈ ထမ်ႇမယဝ်ႉ။ ၵွပ်ႈပိူဝ်ႈ ႁႂ်ႈႁဝ်းႁူႉပွင်ႇလွင်ႈလီလွင်ႈၸႃႉ ႁႂ်ႈႁဝ်းပေႃးႁွတ်ႈတီႈၵတ်းယဵၼ်ၼၼ်ႉလႄႈ ၸင်ႇႁွင်ႉဝႃႈ တြႃးၼႆယဝ်ႉ။ သင်ဝႃႈ ႁဝ်းႁဵတ်းသၢင်ႈၸွမ်းတြႃးထမ်ႇမၸိုင် တေလီမႃး တေၵတ်းယဵၼ်သိူဝ်းသႃႇမႃးယဝ်ႉ။ သင်ဝႃႈ ဢမ်ႇႁဵတ်းၵၢၼ်လီၵုသူဝ်ႇၸိုင် ၸဝ်ႈၵဝ်ႇတေလႆႈတုၵ်ႉၶၵမ်းလဵဝ်ယဝ်ႉ။ ပေႃးႁဵတ်းၸွမ်းထမ်ႇမ တေၸႃႉတဵမ်ထူၼ်ႈ၊ ပေႃးဢမ်ႇၸွမ်းထမ်ႇမ တေတုၵ်ႉၶၵူႈၸၢတ်ႈၸၢတ်ႈ။ ထၢမ်။ ၵွပ်ႈလွင်ႈတၢင်းၸိူင်ႉၼင်ႇႁိုဝ်သေ ၽြႃးပဵၼ်ၸဝ်ႈ ပေႃးလႆႈႁေႃးတြႃးၶႃႈၼေႃႈ။ တွပ်ႇ။ ၵွပ်ႈဝႃႈ ၵႅၼ်ႇၸဝ်ႈဢဵတ်းလူၼိူဝ်သတ်ႉတဝႃႇ ၼမ်ႁႅင်းသေဢမ်ႇၵႃး တြႃးဢၼ်ၸဝ်ႈႁူႉႁၼ်မႃးၼၼ်ႉ ဢမ်ႇၸႂ်ႈတွၼ်ႈတႃႇၸဝ်ႈႁူႉၵေႃႉလဵဝ် ႁၼ်ၵေႃႉလဵဝ်ၵူၺ်း ပႃးလဵဝ်ၵူၺ်းလႄႈ ဢၼ်ၵႅၼ်ႇၸဝ်ႈႁူႉႁၼ်မႃး တီႈဢမ်ႇထဝ်ႈ ဢမ်ႇၸဵပ်း ဢမ်ႇပဵၼ် ဢမ်ႇတၢႆ ဢမ်ႇၵိူတ်ႇၼၼ်ႉ တႃႇၸဝ်ႈႁူႉႁၼ်ႁွတ်ႈၽႅဝ်ၵေႃႉလဵဝ်ၵေႃႈဢမ်ႇၸႂ်ႈ။ ယွၼ်ႉၶႂ်ႈႁႂ်ႈသတ်ႉတဝႃႇ ဢၼ်မီးယူႇၼႂ်းလေႃးၵၼႆႉ ႁူႉႁၼ်ၸွမ်း ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၵႅၼ်ႇၸဝ်ႈလႄႈ ၵႅၼ်ႇၸဝ်ႈၸင်ႇႁေႃးတြႃးထမ်ႇမယဝ်ႉ။ သင်ဝႃႈၵႅၼ်ႇၸဝ်ႈဢမ်ႇႁေႃးတြႃးၸိုင် ၽီသၢင်ၵူၼ်းသတ်းၼႂ်းလုမ်ႈၾႃႉၼႆႉ ဢၼ်လႂ်ပဵၼ်လေႃးၽ တေႃးသ မေႃးႁ ဢၼ်လႂ်ပဵၼ်ၵုသူဝ်ႇ ဢၼ်လႂ်သမ်ႉပဵၼ်ဢၵုသူဝ်ႇ တေဢမ်ႇႁူႉလႆႈ။ ယဝ်ႉၵေႃႈ တေဢွၼ်ၵၼ်တူၵ်းၶမ်ၼႂ်းငရၢႆးဢပႄႇသီႇၶူင်းပုၼ်ႉယဝ်ႉ။ ၵွပ်ႈဝႃႈ ၵႅၼ်ႇၸဝ်ႈႁေႃးထမ်းတြႃးလႄႈ သတ်ႉတဝႃႇၼႂ်းလေႃးၵၼႆႉ ၸင်ႇႁူႉမႃးလွင်ႈလီလွင်ႈၸႃႉ၊ ဢၼ်ၼႆႉပဵၼ်ၵၢၼ်လီၵၢၼ်မျၢတ်ႈ၊ ဢၼ်ၼႆႉသမ်ႉပဵၼ်ၵုသူဝ်ႇဢၵုသူဝ်ႇယဝ်ႉ။ သင်ႁဵတ်းမႅၼ်ႈၵုသူဝ်ႇၵၢၼ်လီၸိုင် တေႁွတ်ႈထိုင်တီႈၼၼ်ႈတီႈၼႆႈၼႆ။ သင်ႁဵတ်းမႅၼ်ႈၵၢၼ်ဢၼ်ဢမ်ႇလီ ဢၵုသူဝ်ႇၼၼ်ႉၸိုင် တေႁွတ်ႈထိုင်တီႈၼၼ်ႈတီႈၼႆႈၼႆ ဢွၼ်ၵၼ်လႆႈႁူႉႁၼ်မႃးယဝ်ႉ။ တြႃးဢၼ်ၵႅၼ်ႇၸဝ်ႈႁေႃးမႃးၼၼ်ႉ မီးဝႆႉသီႇႁူဝ်။ ၼိုင်ႈ တႃႇၼၵထႃႇ၊ သွင် သီႇလၵထႃႇ၊ သၢမ် သၵ်ႉၵၵထႃႇ၊ သီႇ မၵ်ႉၵၵထႃႇ ၼႆယဝ်ႉ။ သင်ဢဝ်ၸွမ်းထမ်ႇမဝႃႈၸိုင် မီးသီႇမဵဝ်းၼင်ႇၵဝ်ႇ။ တုၵ်ႉၶသၸ်ႉၸႃႇ၊ သွင် သမုတယသၸ်ႉၸႃႇ၊ သၢမ် ၼိရေႃးထသၸ်ႉၸႃႇ၊ သီႇ မၵ်ႉၵသၸ်ႉၸႃႇ၊ ၼႆႉပဵၼ်ထမ်ႇမသီႇၶေႃႈၼႆယဝ်ႉ။ ၼႂ်းတွၼ်ႈၵၢၼ်ထၢမ်တွပ်ႇ ၵဵဝ်ႇလူၺ်ႈၽြႃးတြႃးသင်ႇၶႃႇၸဝ်ႈၼႆႉ ၶႃႈႁဝ်းယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ၸင်ႇၵွႆႈမႃးသိုပ်ႇလူဢၢၼ်ႇ ပၼ်ၽူႈထွမ်ႇငိၼ်းဢွၵ်ႇၶဝ် ႁႂ်ႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈၵႂႃႇ ပုၼ်ႈတႃႇ ၵူၼ်းႁဝ်းၸဝ်ႈၶိူဝ်းၸိူဝ်းၵႂ်ႈယမ်ပုတ်ႉထသႃႇသၼႃႇၼၼ်ႉ တင်းမူတ်းတင်းသဵင်ႈယူႇတီႈၶႃႈဢေႃႈ။ သိုပ်ႇသေႁူဝ်တၢင်းၼႃႈၼႆႉ ၶႃႈႁဝ်းတေမႃးလူဢၢၼ်ႇၼႄပၼ် တွၼ်ႈဢၼ်သင်ႇၶၸဝ်ႈၼႆတီႈၶႃႈဢေႃႈ။ ယၢမ်းတီႈလဵဝ်တႄႉ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇၵူႈၸဝ်ႉၼႂ်ဝၼ်းၶမ်ႈၵၼ်သေၵမ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။